တပ်းတူဝ်ၸဝ်ႈၵဝ်ႇၵေႃႈလီဝႃႈၼႃႇ ၵၢၼ်ၸႂ်ႉၶိူင်ႈသမ်ႇဢၢင်းၵေႃႈလီဝႃႈၼႃႇ ယင်းပႆႇသဵင်ႈၼေႃႈ ၽေးမၼ်းၼႃႇ ႁႂ်ႈလႆႈၵႄႈၶႆ လူၺ်ႈၵၢၼ်ၵိၼ်ၶဝ်ႈမိၼ်းၶျၢၼ်းဝႃႈ။ ၵွပ်ႈၼၼ် မီးထႅင်ႈဝႃႈ ငဝ်ႈဢၼ်ႁဵတ်းႁႂ်ႈပဵၼ်ၼၼ်ႉ မၢင်ၵေႃႉယွမ်ႉၶူၼ်ႁူဝ်ဝႃႈၼႃႇ မၢင်ၵေႃႉ ပိူၼ်ႈႁွင်ႉဝႃႈ ယွမ်ႉသီၽူမ်ဝႃႈ တႃးသီလဵပ်ႉဝႃႈ ၵိၼ်ယႃႈယႃဝႃႈၼႃႇ ယွမ်ႉႁူဝ်ဝႃႈ ၵူၵ်ႇၶူၼ်ႁူဝ် လၢႆးသီၶူၼ်ႁူဝ်ဝႃႈ။ ၵွပ်ႈၸိူဝ်းၼၼ်ႉ မီးသၢၼ်ၶေႇမီႇဝႃႈ မၼ်းတေၶဝ်ႈၵႂႃႇတုမ်ႉတိူဝ်ႉသႂ်ႇတီႈတပ်းတူဝ်ၸဝ်ႈၵဝ်ႇဝႃႈ ၵဵပ်းႁွမ်တွမ်ၸူႉဝႆႉတီႈတပ်းတူဝ်ၸဝ်ႈၵဝ်ႇ ၵမ်းသိုဝ်ႈၼႆဝႃႈၼႃႇ။ ႁိုဝ်ဝႃႈၼႃႇ ၵူၼ်းၸိူဝ်းၼၼ်ႉဝႃႈၼႃႇ ၵိၼ်ဢႃႁၢၼ်ဝႃႈ တီႈမီးသၢၼ်ၶေႇမီႇတူၵ်းၶၢင်ႉဝႃႈ ၸွမ်းၼင်ႇသၢၼ်ၾွၵ်ႈၶၢဝ်ၵေႃႈလီဝႃႈ သၢၼ်ၵၼ်ပုတ်ႇ ၵၼ်ၼဝ်ႈ ၵၼ်မဵၼ်ၵေႃႈလီ လိၼ်းပႃႇသိဝ်ဝႃႈ ၸိူဝ်းၼႆႉ ပိူၼ်ႈဢဝ်ၵႂႃႇသႂ်ႇၼႂ်း ၼိူဝ်ႉသူမ်ႈ ပႃသူမ်ႈၼႃႇ ၶဝ်ႈသူမ်ႈ ၸိူဝ်းၼႆႉၶႃႈၼႃႇၼေႃႈ လိၼ်းပႃႇသိဝ်ၼၼ်ႉၼႃႇ။ ႁွတ်ႈၼၼ်ႉၵေႃႈ တေပဵၼ်ၽွင်ဝၢၼ်ဝႃႈ ပေႃးလႅၵ်ႉဝႃႈၼႃႇ သၢၼ်ပေႃးလႅၵ်ႉၼႆႉ ပိူၼ်ႈတေသႂ်ႇဝႆႉတီႈၼႂ်းလုၵ်ႈၸိၼ်ႉဝႃႈ ၸိူဝ်းၼႆႉၶႃႈၼႃႇ မၼ်းတေပဵၼ်သၢၼ်တူဝ်ႁဵတ်းႁႂ်ႈတဵင်ႈဝႃႈၼႃႇ ပေႃးလႅၵ်ႉ ၵၼ်လႃး။